ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင် ၼႂ်းဝၼ်းထီႉ 6 ၼႂ်းဝၼ်းထီႉ 6 5 လိူၼ် ဢူၺ်း 3 လိူၼ် ပီ 2000 မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈႁဝ်း ၸၢႆးဝၼ်း ထႅင်ႈဝၼ်းၼိုင်ႈၶႃႈၼေႃႈ။ ယွၼ်းၼွမ်းၶႃႈ တီႈၼႅတ်ႉဢမ်ႇပေႃးႁႅင်းၼႃႇၶႃႈၼေႃႈ။ ၼႅတ်ႉၵေႃႈ ပဵၼ်သင်ၵေႃႈဢမ်ႇႁူႉၶႃႈၼႃႇ။ ဢေႃႈၶႃႈ မိူဝ်ႈၼႆႉၵေႃႈ တေၵဵပ်းဢဝ်ၶၢဝ်ႇလႆႈ ႁူဝ်ၶေႃႈၶၢဝ်ႇသေ မႃးတေႃႇတႆႇၶႆႈၼႄ ပီႈၼွင်ႉၶဝ်ၵႂႃႇၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ၵဵပ်းဢဝ်ၶၢဝ်ႇငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 4 2 လိူၼ် ဢိူဝ်ႇ 3 လိူၼ် ပီ 2025 ၼၼ်ႉၼႆၶႃႈၼေႃႈ။ ဢေႃႈၶႃႈ လွင်ႈတၢင်းၸိူဝ်းၼႆႉ ႁဝ်းၶႃႈမႃးထတ်းတူၺ်း ၶၢဝ်ႇၵၢၼ်ဝၢၼ်ႈၵၢၼ်မိူင်း ၼွၵ်ႈဝၢၼ်ႈၼွၵ်ႈမိူင်း ဢိတ်းၼိုင်ႈၶႃႈၼေႃႈ။ မိူဝ်ႈၼႆႉၵေႃႈ ၶႃႈႁဝ်းတေၵဵပ်းဢဝ်ၶၢဝ်ႇၵၢၼ်ဝၢၼ်ႈၵၢၼ်မိူင်း ၼွၵ်ႈမိူင်းႁဝ်းၶႃႈ မႃးတေႃႇတႆႇၶႆႈၼႄ ပီႈၼွင်ႉၶဝ်ၵႂႃႇ ဢိတ်းၼိုင်ႈၼႆၶႃႈၼေႃႈ။ မိူၼ်ၸိူင်ႉ သႁရၢတ်ႉဢမေႇရိၵႃႇ လႄႈ ဢိတ်ႇသရေးၼႆၶႃႈၼေႃႈ။ ဢိတ်ႇသရေး လႄႈ သႁရၢတ်ႉဢမေႇရိၵႃႇ ႁူမ်ႈမိုဝ်းၵၼ်သေ ပိုတ်ႇၼႃႈသိုၵ်း ပၢင်တိုၵ်းၸူးမိူင်းဢီႇရၢၼ်ႇၼၼ်ႉ ၼႂ်းပၢင်တိုၵ်းပၢင်ၼႆႉၼႆႉ ပဵၼ်ဢၼ်လူႉယႂ်ႇသုမ်းၼမ်တႄႉတႄႉၶႃႈ။ မိူၼ်ၸိူင်ႉၼင်ႇ မိူင်းဢီႇရၢၼ်ႇၼႆႉၼႆႉ ပဵၼ်လုၵ်ႉပဵၼ်ၾႆး လႆႈမွင်ၸႂ်ၸွမ်းလုၵ်ႈဢွၼ်ႇႁူင်းႁဵၼ်း ဢၼ်တီႈလႆႈလူႉတၢႆ လႆႈလူႉၵႂႃႇၼႂ်းပၢင်တိုၵ်းၸိူဝ်းၼၼ်ႉ လႆႈမွင်ၸႂ်ၵႂႃႇတီႈဢၼ် ၽၢႆႇၽူႈၶဵၼ်ဢီႇရၢၼ်ႇ လႆႈဢဝ်မၢၵ်ႇပွႆႇသႂ်ႇၺႃးတီႈႁူင်းႁဵၼ်းၼၼ်ႉ မီးလုၵ်ႈဢွၼ်ႇလႆႈသဵင်ႈသၢႆၸႂ်ၵႂႃႇ ၼႂ်း မွၵ်ႈ 100 ပၢႆၼၼ်ႉၼႆႉ ပဵၼ်ဢၼ်သဵၼ်ႈလၢႆလႄႈ မွင်ၸႂ်ၸွမ်းတႄႉတႄႉၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ လွင်ႈတၢင်းဢၼ် ဢမ်ႇဢုပ်ႇဢူဝ်းၵၼ်လႆႈလႄႈ မၼ်းပဵၼ်ၵူၼ်းဢွၼ်ႇသွင်သၢမ်ၵေႃႉႁေ ဢမ်ႇဢုပ်ႇၵၼ်လႆႈသေ တႃႇတေၸီႉသင်ႇႁႂ်ႈ လုၵ်ႈၼွင်ႉတပႄး ပိုတ်ႇပၢင်တိုၵ်းသိုၵ်းသိူဝ်ၸူးၵၼ် ဢၼ်ဝႃႈၼၼ်ႉၵေႃႈ ပဵၼ်ၽူႈဢွၼ်ႁူဝ်ၼၼ်ႉၵူၺ်း။ ၵူၺ်းၵႃႈ ၵူၼ်းမိူင်းလႄႈ လုၵ်ႈၼွင်ႉတပႄး ဢၼ်ဢမ်ႇႁူႉသင်ၼၼ်ႉတႄႉ လႆႈႁပ်ႉၶီႈသူမ်ႈ လႆႈႁပ်ႉပဵၼ်လွင်ႈတၢင်းဢၼ်ယၢပ်ႇၽိုတ်ႇၵိၼ်းၸႂ်ဝႆႉတႄႉတႄႉ။ လွင်ႈလူႉသုမ်းလူင်ၼႆႉ ၼႂ်းၵမ်ႇၽႃႇလူင်ၼႆႉ ၵွပ်ႈသင်လႄႈ သႁရၢတ်ႉဢမေႇရိၵႃႇၼႆႉ ၶႂ်ႈဢုပ်ႉပိူင်ႇ ၼႂ်းမိူင်းၵမ်ႇၽႃႇ ၼႂ်းမိူင်းၵူၼ်းၼႆႉ တင်းမူတ်းတင်းသဵင်ႈ။ ၵွပ်ႈၼၼ်လႄႈ ပေႃးဝႃႈ မိူင်းဢမေႇရိၵၢၼ်ႇ ႁိုဝ် သႁရၢတ်ႉၶဝ်ၼႆႉ ဢမ်ႇၶႂ်ႈ ဢမ်ႇပိုတ်ႇၼႃႈသိုၵ်းၸူးဢီႇရၢၼ်ႇ ပေႃးၼႆၸိုင် ဢၼ်တီႈၶဝ်ပိုတ်ႇၼႃႈသိုၵ်းၸူးဢီႇရၢၼ်ႇၼႆႉ ၵွပ်ႈသင်လႄႈ ၶဝ်ၶႂ်ႈၼႄလွင်ႈတၢင်းဢၼ်ၵႅၼ်ႇၶႅင် ၼႂ်းတပ်ႉသိုၵ်းၶဝ် ဢၼ်တိုၵ်ႉယိင်ႈယႂ်ႇယူႇ ၼႂ်းလိုၵ်ႉၵမ်ႇၽႃႇလူင်လုၵ်ႈၼႆႉ လႄႈ ၼင်ႇႁိုဝ် ၶႄႇလႄႈ ရတ်ႉသျႃးၼၼ်ႉ တေဢမ်ႇႁတ်းႁိူမ်ႈၵိူမ်းလႄႈ မိူၼ်ၸိူင်ႉၼင်ႇ ၵဝ်းလီၼိူဝ်ၸိူဝ်းၼႆႉ တေဢမ်ႇႁတ်း ၸႂ်ႉတေႃးသ မေႃးႁသေ တႃႇတေၶဝ်ႈတိုၵ်း လွင်ႈတၢင်းပၢႆးမၢၵ်ႈမီးႁိုဝ် ဢမ်ႇၼၼ် လွင်ႈတၢင်းဢၼ်ဢဝ်ၵၢၼ်သိုၵ်းတိုၵ်းႁိုဝ်ၼႆ ဢၼ်ၼႆႉ သႁရၢတ်ႉဢမေႇရိၵႃႇ ၸင်ႇလႆႈသင်ႇသွၼ်ပၼ်မိူင်းဢီႇရၢၼ်ႇ။ မိူင်းဢီႇရၢၼ်ႇၼႆႉ ပဵၼ်သင်လႃႇၼႆ မၼ်းသမ်ႉလႆႈပဵၼ် ၸုမ်းၸၢဝ်းၶိူဝ်းၵလႃးၼၼ်ႉၵၼ်ၼေႃႈ။ ၸုမ်းၸၢဝ်းၶိူဝ်းၵလႃးၸုမ်းၼႆႉသမ်ႉ တေၸႂ်ႉဢႃႇၼႃႇတေႃႇပေႃႈမႄႈပီႈၼွင်ႉၵူၼ်းမိူင်းသေဢမ်ႇၵႃး သမ်ႉတေၸႂ်ႉဢႃႇၼႃႇသိုၵ်းၼၼ်ႉ ယႂ်ႇႁႄပေႃႈမႄႈပီႈၼွင်ႉၵူၼ်းမိူင်းၼႆသေ မိူင်းသႁရၢတ်ႉဢမေႇရိၵႃႇၼၼ်ႉသမ်ႉ ၼႄဝႃႈ ၵူၼ်းမိူင်းဢမ်ႇလႆႈႁပ်ႉလွင်ႈပဵၼ်ၵၢင်လႄႈ လွင်ႈလွတ်ႈလႅဝ်းသဝ်းၶေႃ တိုၵ်ႉမီးလွင်ႈၶီႇၼဵၵ်းတဵၵ်းတဵင် ပေႃႈမႄႈပီႈၼွင်ႉၵူၼ်းမိူင်းယူႇၼႆလႄႈ ဢၼ်ၼႆႉၸင်ႇလႆႈပဵၼ်ပၢင်တိုၵ်းလူင် ၼႂ်းၵမ်ႇၽႃႇ။ ၼႂ်းၵမ်ႇၽႃႇၵေႃႈ ပႆႇၸႂ်ႈ မိူင်းတႃဝၼ်းဢွၵ်ႇၵၢင် ဢၼ်ဝႃႈၼႆႉၵေႃႈၼႃႇ ပဵၼ်မိူင်းတႃဝၼ်းတူၵ်းၶဝ် ၸႃႉၵႂႃႇၸိူဝ်းၼႆႉ။ ပေႃးဝႃႈ ပၢင်တိုၵ်းလူင် ၵမ်ႇၽႃႇပွၵ်ႈသၢမ် ဢၼ်ဝႃႈၼၼ်ႉ တွင်ႈတေမႃးႁႃႉၼႆ ဢၼ်ၼႆႉၵေႃႈ ဢမ်ႇလၢမ်းၶၢတ်ႈလႆႈၶႃႈၼႃႇ၊ ဢမ်ႇလၢမ်းၶၢတ်ႈလႆႈ လီလႆႈသတိ လီလႆႈၽၢင်ႉၶဝ်။ ၵွပ်ႈသင်လႄႈ လီလႆႈၽၢင်ႉ လီလႆႈသတိလႃႇၼႆ ပေႃးဝႃႈ ၶႄႇ ရတ်ႉသျႃးလႄႈ မိူင်းၵူဝ်းရီးယႃးႁွင်ႇၶဝ် ႁူမ်ႈမိုဝ်းၵၼ် ပေႃးၼႆၸိုင် ၶဝ်ၸိူဝ်းၼႆႉ မီးမၢၵ်ႇၵူဝ်းရီးယႃး မၢၵ်ႇၼိဝ်းၶလီးယႃး ႁိုဝ် မၢၵ်ႇဢၼ်တီႈပွႆႇသႂ်ႇ ရယတၢင်းၵႆ ၶၢဝ်းတၢင်းၵႆလႆႈၼၼ်ႉၼႆ မၼ်းၼမ်ႁႅင်းတႄႉတႄႉ။ ပေႃးဝႃႈ ၶဝ်သၢမ်မိူင်းၼႆႉ မႃးႁူမ်ႈၵၼ်လႆႈၼႆ တႃႇတေတိုၵ်းပႅတ်ႈမိူင်းသႁရၢတ်ႉဢမေႇရိၵႃႇၼၼ်ႉၵေႃႈ တေငၢႆႈဢိတ်းၼိုင်ႈၸိူင်ႉၼၼ်။ ၵူၺ်းၵႃႈ မိူင်းဢမေႇရိၵႃႇၼႆႉ သမ်ႉတေတိုၵ်းလႆႈၸိူင်ႉႁိုဝ်လႃႇ ၵွပ်ႈပိူဝ်ႈဝႃႈ မၼ်းမီးလွင်ႈတၢင်းဢၼ်ဝႃႈ မၼ်းမီးလွင်ႈတၢင်းဢၼ်ဝႃႈ ဢူၺ်းလီမၼ်းၼမ်သေ ဢၼ်ၼႆႉ တႃႇတေတိုၵ်းၶိုၼ်းၶႄႇလႄႈ ၵူဝ်းရီးယႃးႁွင်ႇလႄႈ ရတ်ႉသျႃးၼၼ်ႉၵေႃႈ တေလႆႈၶတ်းၸႂ် ဢုပ်ႇဢူဝ်းၵၼ်ၵႂႃႇၸိူင်ႉၼၼ်။ ၵူၺ်းၵႃႈ ၼႂ်းဝၼ်းမိူဝ်ႈၼႆႉ ဢၼ်တီႈၶဝ်ပိုတ်ႇၼႃႈသိုၵ်းတေႃႇၵၼ်ယူႇၼႂ်းမိူင်းပုၼ်ႉၼၼ်ႉ မၼ်းတေၸမ်ထိုင်ႁဝ်းႁႃႉၼႆ ဢမ်ႇၸမ်ထိုင်ၶႃႈ။ ၵူၺ်းၵႃႈ ဢၼ်တၢင်းလိူတ်ႇမႆႈၼၼ်ႉ တေထိုင်ႁဝ်းဢွၼ်တၢင်းၶႃႈ။ ၵွပ်ႈပိူဝ်ႈၸိူင်ႉႁိုဝ်ၶႃႈလႃႇ လွင်ႈတၢင်းလိူတ်ႇမႆႈ တေထိုင်ႁဝ်းဢၼ်ဝႃႈၼၼ်ႉ မိူဝ်ႈလဵဝ်ၼႆႉ ပေႃးဝႃႈ ဢီႇရၢၼ်ႇၶဝ်သင်ႇပိၵ်ႉပႅတ်ႈသဵၼ်ႈတၢင်းၵၢၼ်ၵႃႉၼမ်ႉမၼ်းလႄႈ သင် လွင်ႈတၢင်းဢၼ်တီႈတႃႇတေၵႃႉပၢႆးမၢၵ်ႈမီး လွင်ႈဢၼ်ၼမ်ႉမၼ်းၶိူင်ႈၸၢၵ်ႈၸိူဝ်းၼႆႉလႄႈသင်ၼႆ မၼ်းပိူၼ်ႈၼွင်ႇတႃႉတီႈၼႆႈ။ ပိူၼ်ႈၼွင်ႇတႃႉတီႈၼႆႈၶႃႈၼႃႇ၊ ပိူၼ်ႈၼွင်ႇတႃႉတီႈၼႆႈသေ တႃႇတေလႆႈလူတ်းၵႃႈၶၼ် တႃႇတေလႆႈလူတ်းယွၼ်ႇ လွင်ႈၽွၼ်းတုမ်ႉတိူဝ်ႉၼႆႉ ၵူႈမိူင်းမိူင်းၵေႃႈ တေၶဝ်ႈယူႇၼႂ်းၵႄႈၵၢင် ႁႂ်ႈၵႄႈလိတ်ႈၵႂႃႇ။ ၵူၺ်းၵႃႈ တေပဵၼ်လႆႈႁိုဝ် ဢမ်ႇပဵၼ်လႆႈၼႆ ဢမ်ႇမီးၽႂ်တွပ်ႇလႆႈၶႃႈ လွင်ႈၼႆႉ။ ဢၼ်ၼႆႉၵေႃႈ ပဵၼ်တီႈပဵၼ်ၶၢဝ်ႇၼွၵ်ႈမိူင်းၶႃႈ။ ၵမ်းၼႆႉ ႁဝ်းၶႃႈၶိုၼ်းမႃးတူၺ်း လွင်ႈတၢင်းဢၼ်ၵူၼ်းမိူင်းပိူၼ်ႈ ၵႂႃႇႁဵတ်းၵၢၼ်ထႅင်ႈမိူင်းပိူၼ်ႈၼႆၶႃႈၼေႃႈ။ မိူၼ်ၸိူင်ႉၼင်ႇမိူင်းထႆး မိူၼ်ၸိူင်ႉၼင်ႇမိူင်းထႆးၼႆႉ ၵႂႃႇႁဵတ်းၵၢၼ်မိူင်းဢီႇရၢၼ်ႇၼၼ်ႉ မိူၼ်ၸိူင်ႉၼင်ႇ လူင်ပွင်ၸိုင်ႈထႆးၶဝ် လႆႈၶတ်းၸႂ်သႂ်ႇႁႅင်း တႃႇတေၸွႆႈထႅမ်ၵူၼ်းမိူင်းၶဝ်သေ ဢွၵ်ႇမႃး ႁႂ်ႈမၼ်းပူၼ်ႉလွတ်ႈ ၼႂ်းၵႄႈပၢင်တိုၵ်းသိုၵ်းသိူဝ်လူင်ၼၼ်ႉ ပိူၼ်ႈၵေႃႈၶတ်းၸႂ်တႄႉတႄႉၶႃႈ။ ပိူၼ်ႈပွႆႇပႅတ်ႈၵၼ်ၶႃႈၼႃႇ၊ ပိူၼ်ႈပွႆႇပႅတ်ႈၵၼ်။ မိူၼ်ၸိူင်ႉၼင်ႇဝႃႈ လူင်ပွင်ၸိုင်ႈထႆးၵေႃႈ ၵူၼ်းထႆး ဢၼ်ၵႂႃႇႁဵတ်းၵၢၼ်ၼႂ်းမိူင်းဢီႇရၢၼ်ႇၼၼ်ႉၵေႃႈ တေမီးလၢႆၵေႃႉ မီးယူႇ 50,000 ပၢႆ 30,000 ပၢႆၼႆႉ ပိူၼ်ႈၶတ်းၸႂ်တႃႇတေဢဝ်တေႃႉဢွၵ်ႇမႃး ၼႂ်းမိူင်းဢီႇရၢၼ်ႇၼၼ်ႉ ႁႂ်ႈမၼ်းလႆႈတင်းမူတ်းတင်းသဵင်ႈၼႆႉ။ မၼ်းပဵၼ်ၸိူင်ႉၼႆ ၵွပ်ႈပိူဝ်ႈဝႃႈ ၵူၼ်းၼိုင်ႈၵေႃႉ ပေႃးပဵၼ်ၵူၼ်းမိူင်းပိူၼ်ႈၼႆၼႆ မၼ်းမီးၵႃႈၶၼ် တႃႇၸိူဝ်ႉၶိူဝ်းပိူၼ်ႈတႄႉတႄႉၶႃႈ။ ၵူၺ်းၵႃႈ ၶႂ်ႈၽၢၵ်ႇထိုင်ဢိတ်းၼိုင်ႈဝႃႈ သင်ဝႃႈ ၽူႈဢွၼ်ႁူဝ်တႆး ၸုမ်းပႃႇတီႇၵၢၼ်မိူင်းတႆး ဝႆႉၵႃႈၶၼ် ၽၵ်းၵႃႈၵူၼ်းမိူင်းတႆးႁဝ်းၶႃႈ ၸိူင်ႉၼၼ်တႄႉ တေလီသေ တေလီဢိတ်းၼိုင်ႈၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ပေႃးႁဝ်းၶႃႈမႃးလဵပ်ႈႁဵၼ်းတူၺ်း ၵၢၼ်မိူင်းပိူၼ်ႈလႄႈ ၵၢၼ်မိူင်းႁဝ်းၼႆႉ ဢၼ်ပဵၼ်ပႃႇတီႇၵၢၼ်မိူင်းၶဝ်ၵေႃႈလီ ဢၼ်ပဵၼ်ၽၢႆႇတပ်ႉသိုၵ်းႁဝ်းၶႃႈၵေႃႈလီၼႆႉၶႃႈၼေႃႈ၊ ဢၼ်ၸုမ်းတူင်ႇဝူင်းၵူၼ်းႁဝ်းၶႃႈၵေႃႈလီၼႆႉၶႃႈ၊ ဢၼ်ႁဝ်းၶႃႈဢွၵ်ႇမႃးထတ်းသၢင်လႄႈ လႅၵ်ႈလၢႆႈပဵၼ်တၢင်းႁူႉတၢင်းႁၼ်ၵၼ်ၼႆၼႆႉ မၼ်းတေပဵၼ်ၽွၼ်းလီပုၼ်ႈတႃႇႁဝ်းတင်းမူတ်းတင်းသဵင်ႈ။ ၵွပ်ႈပိူဝ်ႈၼၼ်လႄႈ ယႃႇပေဢဝ်တေႃးသ မေႃးႁသေ ၸႂ်ႉတေႃႇၵၼ်ယူႇတိၵ်းတိၵ်း။ ၼႂ်းဝၼ်းမိူဝ်ႈၼႆႉ ပေႃးႁဝ်းမႃးတူၺ်းမိူင်းပိူၼ်ႈလႄႈမိူင်းႁဝ်းၼၼ်ႉ မၼ်းၵႂႃႇၵၼ်ၽႃႉလႄႈလိၼ် မၼ်းၵႂႃႇၵၼ်ၽႃႉလႄႈလိၼ်ၶႃႈ။ ၵွပ်ႈပိူဝ်ႈသင်လႄႈဝႃႈၼၼ်ၼႃႇၼႆ ၵွပ်ႈပိူဝ်ႈဝႃႈ မၼ်းမိူၼ်ၸိူင်ႉႁိုဝ် ပေႃးမိူင်းပိူၼ်ႈၼႆႉၼႃႇၼေႃႈ ပေႃးပဵၼ်မိူင်းတီႈလွတ်ႈလႅဝ်းၼၼ်ႉၼႆ ၵူၼ်းမိူင်းပိူၼ်ႈၼႆႉ ၵူၼ်းမိူင်းထႆးၼႆႉ ၵႂႃႇႁဵတ်းၵၢၼ်မိူင်းပိူၼ်ႈ ဢၼ်တီႈမိူင်း တီႈဢိသရေးႁိုဝ် မိူင်းဢီႇရၢၼ်ႇၼၼ်ႉၵေႃႈ တူၺ်းၶႃႈလႄႈ မိူဝ်ႈပဵၼ်ပၢင်တိုၵ်းၵၼ်ၼၼ်ႉၵေႃႈ ပိူၼ်ႈဢွၼ်ၵၼ်ၸွႆႈ ပိူၼ်ႈဢွၼ်ၵၼ်ၵမ်ႉထႅမ် ဢၼ်လႆႈၵႂႃႇလူႉတၢႆ ၼႂ်းပၢင်တိုၵ်းတီႈၼၼ်ႈၵေႃႈ ပိူၼ်ႈၸွႆႈထႅမ်ၵၼ်တႄႉတႄႉ။ ၵူၺ်းၵႃႈ တႆးႁဝ်းၶႃႈၼႆႉ ၵႂႃႇၵႃႈလႂ် တၢႆၵႃႈလႂ်ၵေႃႈ ၽင်ပႅတ်ႈတီႈၼၼ်ႈ ၽဝ်ပႅတ်ႈတီႈၼၼ်ႈ။ ႁဵတ်းၼႆ ၵႃႈၶၼ်တႆးႁဝ်းၶႃႈၼႆႉ မၼ်းထိုင်လႆႈတူၵ်းတႅမ်ႇမႃးတိၵ်းတိၵ်းၶႃႈ။ ၵူၼ်းတႆးႁဝ်းၶႃႈ ဢၼ်ပွင်ႇၸႂ်ၼၼ်ႉၵေႃႈ မီးၵမ်ႈဢေႇ၊ ဢၼ်ဢမ်ႇပွင်ႇၸႂ်ၼၼ်ႉ ၵဝ်ၵိၼ်ၶဝ်ႈပႂ်ႉဝၼ်းတၢႆၼႆ ဢမ်ႇႁူႉၸၵ်းဝႃႈ တႃႇတေၶဝ်ႈဢွၵ်ႇႁႃၵၼ်ႁိုဝ်ၼႆ ၵူၼ်းတႆးႁဝ်းၶႃႈ ၵမ်ႈပႃႈၼမ် ဢၼ်မႃးယူႇၼႂ်းမိူင်းထႆးၼႆႉၶႃႈၼႃႇ ပေႃးၵႂႃႇတင်ႈၵုမ်ႇတင်ႈၵႅင်ႉ ပေႃးၵႂႃႇၵေႃႇၵုမ်ႇၵၼ်လႆႈၵေႃႈ ၼိုင်ႈလဝ်ႈ သွင်ယႃႈ သၢမ်ၽၢႆႉ တိုၼ်းမီးဝႆႉတႃႇသေႇၶႃႈ။ ပီႈၼွင်ႉတႆးႁဝ်းၶႃႈၼႆႉ ဢၵျၢင်ႉတၢင်းယၢမ်ႈတႆးႁဝ်းၶႃႈၼၼ်ႉ မၼ်းမီးၵႃႈၼၼ်ႉၵူၺ်းၼႆၶႃႈ။ ဢၼ်ၼၼ်ႉၵေႃႈ ၽၢၵ်ႇဝႆႉၼႆၶႃႈၼေႃႈ။ ပေႃးႁဝ်းမႃးတႅၵ်ႈၵူၼ်းမိူင်းပိူၼ်ႈၼႆ ၵူၼ်းမိူင်းႁဝ်းၼႆၶႃႈၼႃႇ။ ဢေႃႈၶႃႈ ဢၼ်ၼႆႉၵေႃႈ တေၵဵပ်းဢဝ်ၶၢဝ်ႇငဝ်းလႅင်းႁုၼ်ႈမႂ်ႇ မႃးတႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 4 3 လိူၼ် ပီ 2026 ၼၼ်ႉဢေႃႈၶႃႈၼေႃႈ။ ၸုမ်းၵူၼ်းၼုမ်ႇတႆးလၢတ်ႈဝႃႈ တပ်ႉသိုၵ်းၸိုင်ႈတႆး တပ်ႉသိုၵ်းၸိုင်ႈတႆးလႄႈ ပႃႇတီႇမႂ်ႇသုင် ပႃႇတီႇတႆး ဢမ်ႇၵႅတ်ႇၶႄႁႄႉၵင်ႈလႆႈၵူၼ်းမိူင်းတႆး။ ဝၼ်းထီႉ 4 3 လိူၼ် ပီ 2026 ၼေႃႇႁၢၼ်။ မိူဝ်ႈဝၼ်းထီႉ 1 လိူၼ်မၢတ်ႉ ဝၼ်းထီႉ 1 လိူၼ်မၢတ်ႉ ၼႂ်းလိူၼ်ထီႉ 3 ၼႆႉၶႃႈၼေႃႈ ဢၼ်တူၵ်းမႅၼ်ႈဝၼ်းၵူၼ်းၼုမ်ႇတႆးၼႆလႄႈ ယူႇတီႈမုၵ်ႉၸုမ်းၵူၼ်းၼုမ်ႇတႆး လႆႈဢွၵ်ႇၶေႃႈပိုၼ်ၽၢဝ်ႇ ၼႂ်းဝၼ်းၸုမ်းၵူၼ်းၼုမ်ႇတႆးဝႃႈ ၽွင်းၵူၼ်းမိူင်းၸၢဝ်းၶိူဝ်း ထုၵ်ႇပိူၼ်ႈတဵၵ်းပေႉၵိၼ်ယူႇၼႆႉ တပ်ႉသိုၵ်းၸိုင်ႈတႆး ပႃႇတီႇတႆးၵေႃႈ ဢမ်ႇႁၼ်ၵႅတ်ႇၶႄႁႄႉၵင်ႈလႆႈ ၸၢဝ်းၶိူဝ်းတႆးသေဢမ်ႇၵႃး ဢမ်ႇႁဵတ်းၸွမ်းၼႃႈတီႈပုၼ်ႈၽွၼ်းၶဝ်မီးဝႆႉၼၼ်ႉလႆႈ ဝႃႈၼႆ။ ၸုမ်းၵူၼ်းၼုမ်ႇတႆး ဢွၵ်ႇၶေႃႈပိုၼ်ၽၢဝ်ႇဝႃႈ ၸုမ်းယိပ်းၵွင်ႈၵၢင်ႇတႆးႁဝ်းၼႆႉ ပဵၼ်ၸုမ်းမီးပုၼ်ႈၽွၼ်း ၼင်ႇႁိုဝ်ၵူၼ်းမိူင်းတႆး တေလႆႈမီးလွင်ႈထၢင်ႇႁၢင်ႈ လွင်ႈၽဵင်ႇပဵင်း လွင်ႈႁူမ်ႇလူမ်ႈသေ ၵႅတ်ႇၶႄႁႄႉၵင်ႈပၼ် ၽူၼ်ပၢင်ႈၵူၼ်းမိူင်း ၸဵမ်ၸိူဝ်းၼႆႉယူႇ။ ၵူၺ်းၵႃႈ ယၢမ်းလဵဝ် ၵူၼ်းၸိူဝ်ႉၸၢတ်ႈတႆးႁဝ်းၶဝ်တင်းလၢႆ လႆႈထုၵ်ႇၺႃးပိူၼ်ႈ တဵၵ်းတဵင်ပေႉၵိၼ်လူလၢႆဝႆႉယူႇၼႆၼၼ်ႉ တပ်ႉသိုၵ်းတႆးႁဝ်း ႁူႉႁၼ်ၸွမ်းတဵမ်ထူၼ်ႈယူႇသေတႃႉ ၶဝ်ဢမ်ႇမႃးၸွႆႈၵႅတ်ႇၶႄႁႄႉၵင်ႈ ထိုင်တီႈလႆႈသေ တေလႆႈႁၼ်ဝႃႈ ၶဝ်လုတ်ႈႁၢမ်းၵၢၼ်ဢဝ်ပုၼ်ႈၽွၼ်းၼၼ်ႉသေ ယူႇတဵတ်ႈတဵတ်ႈယဵၼ်ယဵၼ်ဝႆႉယူႇၼၼ်ႉ တိုၼ်းဝႃႈဢမ်ႇထုၵ်ႇလီပဵၼ်လႃးလႃး ဝႃႈၼႆ။ ၵွပ်ႈၼႆလႄႈ ၸုမ်းၵူၼ်းၼုမ်ႇတႆး လႆႈတိုၵ်းသူၼ်းထိုင်တီႈ တပ်ႉသိုၵ်းၸုမ်းယိပ်းၵွင်ႈၵၢင်ႇတႆးႁဝ်း ၵူႈမူႇၵူႈၸုမ်း ႁႂ်ႈဢွၼ်ၵၼ်ၶတ်းၸႂ်သႂ်ႇႁႅင်းသေ ဝႆႉၼမ်ႉၼၵ်းတီႈၵၢၼ်ၸွႆႈၵႅတ်ႇၶႄႁႄႉၵင်ႈ လွင်ႈႁူမ်ႇလူမ်ႈ လွင်ႈယူႇသဝ်းၵိၼ်သၢင်ႈ ပုၼ်ႈပၢင်ႈၵူၼ်းမိူင်းတႆးႁဝ်းသေၵမ်း ဝႃႈၼႆ။ လိူဝ်သေၼၼ်ႉ ၼႂ်းလိၵ်ႈပိုၼ်ၽၢဝ်ႇၼၼ်ႉ ပႃးဝႆႉဝႃႈ ၸုမ်းပႃႇတီႇၵၢၼ်မိူင်းတႆးၼႆႉ ပဵၼ်ၸုမ်းဢွၼ်ႁူဝ်ၼမ်းၼႃႈ တႃႇႁႂ်ႈၵူၼ်းၸိူဝ်ႉၸၢတ်ႈတႆးႁဝ်း မီးလွင်ႈထၢင်ႇႁၢင်ႈ လႆႈသုၼ်ႇလႆႈသုၼ်ႇၽဵင်ႇပဵင်း တၢင်းၵၢၼ်ၵူၼ်းႁုၼ်ႈမႂ်ႇၶိုၼ်ႈယႂ်ႇၼၼ်ႉယဝ်ႉ။ ၽွင်းပၢင်လိူၵ်ႈတင်ႈၼၼ်ႉ တႅၼ်းၽွင်းၸုမ်းပၢႆးမိူင်းပႃႇတီႇတႆး လႆႈပၼ်ၵႂၢမ်းမၼ်ႈတီႈၵူၼ်းၸိူဝ်ႉၸၢတ်ႈတႆး ႁဵတ်းႁႂ်ႈၵူၼ်းမိူင်းဢုၼ်ႇၸႂ်ဝႆႉယူႇ ဝႃႈၼႆ။ ယင်းလၢတ်ႈပႃးထႅင်ႈဝႃႈ ထိုင်မႃးယၢမ်းတေႃႈလဵဝ် ၵူၼ်းၸိူဝ်ႉၸၢတ်ႈတႆးတင်းလၢႆ ထူပ်းလွင်ႈယၢပ်ႇၽိုတ်ႇၵိၼ်းၸႂ် လႆႈထုၵ်ႇၺႃးၵူၼ်းယိပ်းၵွင်ႈၵၢင်ႇ မိပ်ႇငႅၼ်းတဵၵ်းတဵင်ပေႉၵိၼ်ယူႇၼၼ်ႉ ၸုမ်းပၢႆးမိူင်းပႃႇတီႇတႆးႁဝ်းၼႆႉ ဢမ်ႇထုၵ်ႇလီယူႇတဵတ်ႈယူႇယဵၼ်သေ ပႅတ်ႈဝၢင်းၸိူဝ်ႉၸၢတ်ႈတႆးႁဝ်းလႃးလႃး။ ၵွပ်ႈၼႆလႄႈ ယွၼ်းတိုၵ်းသူၼ်းထိုင် ၸုမ်းပၢႆးမိူင်းပႃႇတီႇတႆးႁဝ်းၶဝ် ႁႂ်ႈၸုၵ်းမၼ်ႈ ႁႂ်ႈၸုၵ်းမၼ်ႈ ႁႂ်ႈၸုၵ်းမၼ်ႈပၼ်ၽၢႆႇၵူၼ်းမိူင်း ၸိူဝ်ႉၸၢတ်ႈတႆးႁဝ်းသေ ႁႃလၢႆးတၢင်းၵႄႈလိတ်ႈ ၸွႆႈထႅမ်ပၼ် ၵူၼ်းၸိူဝ်ႉၸၢတ်ႈတႆးႁဝ်းသေၵမ်း ဝႃႈၼႆ။ ၼႂ်းၸုမ်းယိပ်းၵွင်ႈၵၢင်ႇတႆးႁဝ်းၼၼ်ႉ မီးၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS/SSA လႄႈ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA ပဵၼ်ၸုမ်းယႂ်ႇဢၼ်ၸိုဝ်ႈသဵင်လိုဝ်းလင်ဝႆႉသေ ၼႂ်းပႃႇတီႇၵၢၼ်မိူင်းသမ်ႉ မီးပႃႇတီႇႁူဝ်သိူဝ် SNLD လႄႈ ပႃႇတီႇသိူဝ်ၽိူၵ်ႇ SNDP ၸိူဝ်းၼႆႉ ပဵၼ်ၸုမ်းဢၼ်ၸိုဝ်ႈသဵင်လိုဝ်းလင်ၼႆႉ ၼႆယဝ်ႉ။ ငဝ်းလႅင်းႁုၼ်ႈမႂ်ႇ သိုပ်ႇပိုၼ်ၽႄႈတႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 4 3 လိူၼ် ပီ 2026 ၼၼ်ႉၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၼႂ်းဢၼ်တီႈၽၢႆႇၵူၼ်းၼုမ်ႇတႆးႁဝ်းၶဝ် တႅမ်ႈတၢင်ႇတုၵ်းယွၼ်းမႃးၼႆႉ ပဵၼ်ၶေႃႈဢၼ်မၼ်ႈမႅၼ်ႈၵူႈလွင်ႈ လီယုၵ်ႉယွင်ႈၼမ်ႉၸႂ်။ ၵူၺ်းၵႃႈဝႃႈ ႁဵတ်းသင်လႄႈ ပႃႇတီႇၵၢၼ်မိူင်းတႆးၵေႃႈလီ ပႃႇဢၼ်တပ်ႉသိုၵ်းႁဝ်းၶႃႈၵေႃႈလီ ၼႂ်းပီ 2026 ၼႆႉ တေၽေႃႇၼမ်ႉၼႄတူဝ်မႃးၵေႃႈ တေမီးလႆႈယူႇ။ ၵူၺ်းၵႃႈ သင်ဝႃႈဢမ်ႇၽေႃႇၼမ်ႉၼႄတူဝ်မႃး ပေႃးၼႆၸိုင် လွင်ႈတၢင်းဢၼ်ပိူင်ပဵၼ်ၼႆႉ တေႁဵတ်းၵႅင်ႈယိပ်းမိုဝ်းၵၼ်သေ လွၵ်ႇတႃပေႃႈမႄႈပီႈၼွင်ႉၵူၼ်းမိူင်း တႃႇတေၵဵပ်းသိုၵ်းမႂ်ႇ တႃႇတေၵဵပ်းၶွၼ်ႇ တႃႇတေယွၼ်းၶွၼ်ႇၵႃႈၼၼ်ႉၵူၺ်းတႄႉ တေဢမ်ႇပဵၼ်လႆႈယဝ်ႉၼႆ။ ဢၼ်ၼႆႉ ၶႂ်ႈၽၢၵ်ႇၶႂ်ႈဝူၼ်ႉဝႃႈ ၸွမ်းၼင်ႇပိူင်ပဵၼ် ဢၼ်လႆႈပဵၼ်ယူႇၼႂ်းဝၼ်းမိူဝ်ႈၼႆႉ ႁႂ်ႈယၵ်းဢဝ်ၼိူဝ်ႉၵၼ် ပဵၼ်မွမ်ႇပဵၼ်ၸုၵ်းၵႂႃႇၼၼ်ႉ ႁူႉတူဝ်ၶိုၼ်းလႄႈ တႆးဢူၺ်တႆး ယွၼ်းၼွမ်းၶႃႈၼေႃႈ ၼႅတ်ႉမၼ်းတူၵ်းပႅတ်ႈ မိူင်းၵေႃႈလီ ၸုမ်းသိုၵ်းႁဝ်းၶႃႈၵေႃႈလီၼႆၶႃႈၼေႃႈ။ ပေႃးၼႂ်းပီ 2026 ၼႆႉ ဢမ်ႇၽေႃႇၼမ်ႉၼႄတူဝ် ပေႃႈမႄႈပီႈၼွင်ႉၵူၼ်းမိူင်းၵေႃႈ ဢမ်ႇလူဝ်ႇယွၼ်းၵိၼ်ၶဝ်ႈၵူၼ်းမိူင်းယဝ်ႉၶႃႈ။ ဢမ်ႇလူဝ်ႇလႆႈလၢတ်ႈဝႃႈ ပဵၼ်တပ်ႉသိုၵ်းတႆးယဝ်ႉၶႃႈၼႆ ဢၼ်ၼၼ်ႉၵေႃႈ မၼ်းလီပွင်ႇၸႂ်ၵၼ်ယူႇၼႆၶႃႈၼေႃႈ။ ၼႅတ်ႉပေႃးလီၶႃႈ မိူဝ်ႈၼႆႉ ယွၼ်းၼွမ်းယႂ်ႇယႂ်ႇၼမ်ၼမ်ၶႃႈၼေႃႈ။ ပဵၼ်သင်တၢႆမၼ်းၵေႃႈ ဢမ်ႇႁူႉၼႃႇ။ ဢေႃႈၶႃႈ ဢၼ်ၼႆႉၵေႃႈ တေမႃးထႅင်ႈၶႃႈၼေႃႈ။ ၵူၼ်းမိူင်းတႆးၼႆႉ ဢမ်ႇၽွင်းလိူဝ်လႆႈ ၸဝ်ႈ ယွၼ်းၼွမ်းၶႃႈၼေႃႈ။ ဢမ်ႇလိူဝ်လႆႈ သဝ်းၵွင်ႈ မိူၼ်ၼင်ႇ ၸုမ်းၶႄႇၵျႃးၽႅၼ်ႉ ဝႃႉမႃး ဝႃႉၶူဝ်းၶဵဝ် 758 ဢၼ်လႆႈဢွၼ်ၵၼ်ၵိၼ်တင်းၼမ်ၼႆ ၵိၼ်တင်းၼမ် ၵမ်းၼႆႉ တင်းၼမ် ၵမ်းၼႆႉ ႁႃလိုပ်ႈတီႈ မႃးယွပ်း မႃးၵူၼ်းမိူင်းပၢၵ်ႇပၢႆ သမ်ႉမႃးယွၼ်းငိုၼ်းၵူၼ်းမိူင်း သိုဝ်ႉၶဝ်ႈၵႂႃႇလဵင်ႉ ႁႂ်ႈၵူၼ်းမိူင်းဢဝ်ၶူဝ်းၵႂႃႇလူႇၵႂႃႇ သူင်ႇပၼ်တီႈတပ်ႉ 6451 လၢႆၶႃႈ။ ၶူဝ်းၶဵဝ်သမ်ႉယွၼ်းၶွၼ်ႇ ၶူဝ်းၶဵဝ်သမ်ႉယွၼ်းၶွၼ်ႇၶၢႆ ၼႂ်းၵၢတ်ႇ မၼ်းသမ်ႉယွၼ်းသိုၵ်း ၼိုင်ႈပွၵ်ႉ 12 ၵေႃႉ 12 ၵေႃႉၼႆၶႃႈ။ မီးၸဵတ်းပွၵ်ႉၵွႆး လီၼႃႇ မိူင်းတႆးဢမ်ႇပၼ်ႁၢႆ လႆႈလိုၼ်း လႆႈႁိူၼ်း 20,000 ပီဝၼ်း ၼႆၶႃႈၼေႃႈ ပီဝၼ်းဢေႃႈ ၼႆၶႃႈ။ ပဵၼ်ၸိူင်ႉၶႃႈၼၼ်ႉ။ ဢၼ်ၼႆႉၵေႃႈ ပဵၼ်လိၵ်ႈတႆးၵဝ်ႇၶဝ် လမ်ႉၽတ်းႁွမ် ပေႃးၵႅင်ႇလိၵ်ႈတႆးၵဝ်ႇၼႆၵေႃႈ သင်ဝႃႈဢမ်ႇပီႇၼႆၵေႃႈ ယွၼ်းၼွမ်းဢိတ်းၼိုင်ႈၶႃႈၼေႃႈ။ ဢၼ်ၵွပ်ႈပိူဝ်ႈၸိူဝ်းၼႆႉလႄႈ မၼ်းပဵၼ်ၸိူင်ႉႁိုဝ်ၶႃႈ ဢၼ်တီႈ SSPP ၶူဝ်းၶဵဝ်ၶႃႈ တိုၵ်ႉဢဝ်ႁူမ်ႇလူမ်ႈပၼ်ၸုမ်းၵျႃႉၽႅၼ်ႉႁေ ပေႉၵိၼ်ၵူၼ်းမိူင်း ၶၢၼ်းဢဝ်ၶဝ်ႈႁႂ်ႈၵႂႃႇသၢင်ႈပၼ်တီႈၼၼ်ႈတီႈၼႆႈ ဢၼ်ဝႃႈၼၼ်ႉ ပေႃးႁဵတ်းၵၢၼ်တႃႇၸိူဝ်ႉၸၢတ်ႈတႄႉတႄႉၼႆ တပ်ႉသိုၵ်းတႆး ဢၼ်ဝႃႈၼႆႉ ႁဝ်းၶႃႈတႆးၵေႃႈ လူဝ်ႇလႆႈလဵင်ႉဢေႃႈ။ ၵူၺ်းၵႃႈဝႃႈ မိူၼ်ၸိူင်ႉၼင်ႇ ၵူၼ်းၼုမ်ႇတႆးလၢတ်ႈမႃးၼၼ်ႉဝႃႈ တပ်ႉသိုၵ်းတႆးႁဝ်းၶႃႈ ဢမ်ႇႁဵတ်းၵၢၼ်သင်ပၼ်တႃႇပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈ။ ဢၼ်ၼႆႉ သူလီလႆႈဝူၼ်ႉပွင်ႇၶိုၼ်းၶႃႈဢေႃႈ။ ဢမ်ႇလူဝ်ႇလီလႆႈၽိတ်းၸႂ်ၶႃႈၼႃႈ၊ ဢမ်ႇလူဝ်ႇလီလႆႈၽိတ်းၸႂ်ၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ၵူၼ်းမိူင်းထတ်းသၢင်ဝႃႈ ႁဵတ်းသင်လႄႈ SSPP လႄႈ ႁူမ်ႈဝႃႉတင်းလႆႈ ႁဵတ်းသင်လႄႈ တႆးတေႃႇတႆးႁူမ်ႈၵၼ်ဢမ်ႇလႆႈ။ ဢၼ်ၼႆႉၵေႃႈ မၼ်းၸႂ်ႈတၢင်းၽိတ်းတႆးၶႃႈ။ ၵူၺ်းၵႃႈ မၼ်းပဵၼ်တၢင်းၽိတ်း ၼႂ်းၸုမ်းသိုၵ်းယိပ်းၵွင်ႈၵၢင်ႇသေ ဢမ်ႇႁတ်းႁဵတ်းၵၢၼ်ပၼ်တႃႇပေႃႈမႄႈပီႈၼွင်ႉၵူၼ်းမိူင်းတႆး ၵႃႈၼၼ်ႉၵူၺ်း ၵႃႈၼၼ်ႉၼေႃႈ။ ၵွပ်ႈပိူဝ်ႈၼၼ်လႄႈ ၵၢၼ်ၶၢဝ်ႇၸၢႆးဝၼ်းၵေႃႈ ဢမ်ႇၸႂ်ႈဝႃႈ တေမီးၵၢၼ်လၢတ်ႈၶၢဝ်ႇလၢႆလၢႆၵူၺ်း ဢမ်ႇမီးၵၢၼ်ႁႃလဵင်ႉတွင်ႉႁႃႉၼႆ ဢမ်ႇၸႂ်ႈၶႃႈ။ ၵွပ်ႈပိူဝ်ႈၼၼ်လႄႈ တီႈၶၢဝ်ႇဢွၵ်ႇမႃးလၢတ်ႈၸိူဝ်းၼႆႉၵေႃႈ ပဵၼ်ၶၢဝ်းယၢမ်းဢၼ်တၼ်းၶွင်ၶၢဝ်ႇၸၢႆးဝၼ်းလႄႈ ၸင်ႇလႆႈဢွၵ်ႇမႃး တေႃႇတႆႇၶႆႈၶၢဝ်ႇၼႄပီႈၼွင်ႉႁဝ်းၶဝ်ၵႂႃႇ ၸိူင်ႉၼၼ်ၶႃႈ။ ယဝ်ႉၵေႃႈ ဢၼ်တီႈမီးထႅင်ႈတင်းၼမ် ၶၢဝ်ႇဢၼ်လီၶတ်းၸႂ်လီလႆႈထွမ်ႇတႄႉတႄႉၼၼ်ႉၼႆ ႁဝ်းၶႃႈ ပေႃႈမႄႈပီႈၼွင်ႉၵူၼ်းမိူင်းၵေႃႈ ပႂ်ႉထွမ်ႇၶၢဝ်ႇၶႃႈႁဝ်းၸၢႆးဝၼ်းလႄႈ ပႂ်ႉပၼ်ႁႅင်းၶႃႈႁဝ်းၸၢႆးဝၼ်း လွင်ႈတၢင်းဢၼ်ပိူင်ပဵၼ်ၸိူဝ်းၼႆႉ မၼ်းလုၵ်ႉတီႈလႂ်မႃး ယဝ်ႉၵေႃႈ မႃးတီႈလႂ် ဢၼ်ဝႃႈၼၼ်ႉ ၶႃႈႁဝ်းၸၢႆးဝၼ်း တေပၼ်တၢင်းႁူႉတၢင်းႁၼ် ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈလႄႈသင် သိုပ်ႇဢဝ် ၼမ်ႉၵႂၢမ်းၽူႈႁၵ်ႉၸိူဝ်ႉၸၢတ်ႈႁဝ်းၶႃႈ ဢၼ်ပဵၼ်ၵူၼ်းဢဝ်ၶၢဝ်ႇသူင်ႇမႃးပၼ်ၶႃႈႁဝ်းၸၢႆးဝၼ်းၼၼ်ႉလႄႈသင် ၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ၵူၼ်းဢၼ်တူင်ႉၼိုင်ဝႆႉယူႇၼႂ်းမိူင်းတႆးႁဝ်းၶႃႈၼၼ်ႉ ၸိုဝ်ႈၶဝ်ၼၼ်ႉ တိုၼ်းတေဢမ်ႇႁတ်းလၢတ်ႈဢွၵ်ႇသေဢိတ်းၶႃႈ။ ၵွပ်ႈပိူဝ်ႈသင်လႃႇၼႆ ၶဝ်ယူႇတီႈဢမ်ႇၵတ်း ၶဝ်ယူႇတီႈပဵၼ်ၽေး ၶဝ်ယူႇတီႈဢမ်ႇလွတ်ႈၽေး လႄႈ ၶႃႈႁဝ်းၸၢႆးဝၼ်းၵေႃႈ တေၵဵပ်းဢဝ်ၶၢဝ်ႇဢၼ်လႆႈထုၵ်ႇၶီႇၼဵၵ်းတဵၵ်းတဵင် ဝိပ်ႇငႅၼ်း ၸိူင်ႉႁိုဝ်ၸိူင်ႉၼၼ်ၼႆ တေဢဝ်မႃးတေႃႇတႆႇၶႆႈပၼ်ပီႈၼွင်ႉၶဝ် ပေႃးလႆႈထွမ်ႇလႆႈယိၼ်းၵၼ်ၵႂႃႇ။ သင်ဝႃႈမီးတီႈလႂ် လႆႈၽိတ်းလႆႈပိူင်ႈ လႆႈႁိူင်းလႆႈၵိူင်းၵႂႃႇ ဢိတ်းဢွတ်းၼႆသေ ပီႈၼွင်ႉၶဝ်ၵေႃႈ ယႃႇထွမ်ႇၽိတ်းသေ ပၼ်တၢင်းႁၼ်ထိုင်ၶႃႈႁဝ်းၸၢႆးဝၼ်းမႃး ၼႂ်းပုၼ်ႈသုၼ်ႇတူဝ်ၶႃႈႁဝ်းၸၢႆးဝၼ်းၼၼ်ႉၵေႃႈ ပဵၼ်ဢၼ်ယိၼ်းလီယိၼ်းၸူမ်းတႄႉတႄႉၶႃႈ။ ၵွပ်ႈပိူဝ်ႈဝႃႈ ၶႃႈႁဝ်းတႄႉ ဢမ်ႇၸႂ်ႈဝႃႈၵူၼ်းႁူႉၵၢၼ်မိူင်း ဢမ်ႇၸႂ်ႈဝႃႈၵူၼ်းၵတ်ႉၶႅၼ်ႇၵၢၼ်မိူင်း ၸိူဝ်းၼၼ်ႉၼႆ ဢမ်ႇၸႂ်ႈ။ ၵွပ်ႈပိူဝ်ႈၼၼ်လႄႈ ၽူႈႁၵ်ႉၸိူဝ်ႉၸၢတ်ႈ ဢၼ်တေပွႆႇ ၵူၼ်းဢၼ်မႃးလၢတ်ႈလႄႈ လွင်ႈႁူႉတၢင်းႁၼ်ၸိူဝ်းၼႆႉ တေပဵၼ်ဢၼ်ဢမ်ႇပေႃးလီထွမ်ႇၵေႃႈယဝ်ႉ လီထွမ်ႇၵေႃႈလီ ဢၼ်ၼႆႉပဵၼ်လွင်ႈတၢင်းဢၼ်ပီႈၼွင်ႉတႆးႁဝ်းၶႃႈ လီလႆႈထတ်းသၢင်မူၼ်ႉမႄးသေ သူင်ႇၶၢဝ်ႇ သိုပ်ႇၶၢဝ်ႇပၼ် လွင်ႈတၢင်းဢၼ်ပိူင်ပဵၼ်ၸိူဝ်းၼႆႉတႄႉတႄႉၶႃႈ။ ၵွပ်ႈပိူဝ်ႈဝႃႈ ၵၢၼ်တီႈႁဝ်းၶႃႈ ဢွၵ်ႇမႃးလၢတ်ႈလႄႈႁဵတ်းယူႇၸိူဝ်းၼႆႉ ဢမ်ႇၸႂ်ႈၵၢၼ်သႄႉၼႄး ပေႃးပွင်ႇၸႂ်တႄႉ ပဵၼ်ၵၢၼ်လွင်ႈဢၼ်မူၼ်ႉမႄးၶႃႈ။ မၢင်ၵၼ်တၢႆမူတ်းမူတ်းၵေႃႈလီဢႃႈ။ သိုၵ်းလွႆ သိုၵ်းၵူဝ်းၵၢင်ႉ ပဵၼ်ၵူၼ်းပႅတ်ႈလၢႆလၢႆလၢႆဢႃႈ။ ၶဝ်ၸိူဝ်းၼႆႉ ဢမ်ႇလူဝ်ႇလႆႈယူႇၼႂ်းမိူင်းတႆးလူးၼႃႈ။ ဢူဝ်ႇၶေႇ ၼႂ်းဝၼ်းမိူဝ်ႈၼႆႉၵေႃႈ တေဢဝ်ၶၢဝ်းယၢမ်းပွတ်းပွတ်းၼႆႉသေ မႃးတေႃႇတႆႇၶႆႈၼႄပီႈၼွင်ႉၶဝ်။ ၵွပ်ႈပိူဝ်ႈၼႅတ်ႉဢမ်ႇလီလႄႈ မၼ်းၵေႃႈတေၸႂ်ႉၶၢဝ်းယၢမ်းၼမ်တႄႉတႄႉၶႃႈၼႃႈ။ မၼ်းလွင်ႈပႂ်ႉ ပေႃးၼႅတ်ႉမၼ်းတူၵ်းၵႂႃႇယဝ်ႉၼႆၵေႃႈ တွင်ႈပႂ်ႉႁႂ်ႈၼႅတ်ႉမၼ်းၶိုၼ်းမႃးၶိုၼ်းၼႆ ၸင်ႇၵွႆႈလႆႈလၢတ်ႈၶၢဝ်ႇၵႂႃႇၸိူင်ႉၼၼ်။ မၢင်ၵမ်းၵေႃႈ တေဢမ်ႇၵပ်းဢမ်ႇၵႆၵၼ် ဢိတ်းဢွတ်းၸိူဝ်းၼႆႉၵေႃႈ ပၢင်ၶႂၢင်ႉပၼ်ၶႃႈၼေႃႈ။ ယိၼ်းၸူမ်းၼႄမႂ်ႇသုင်ၵူႈၵေႃႉၶႃႈ။